ႁဵတ်းသင်ဢႃႈ ၵႂႃႇၽွၵ်ႈပိူၼ်ႈတိၵ်းတိၵ်းႁႃႉ ႁႃႉ။ ၽွၵ်ႈတိၵ်းတိၵ်းယဝ်ႉ မၢၵ်ႇၶၢင်ႇၼင်ႇဝႃႈၵွႆၼႆ။ ႁဵတ်းမၢၵ်ႇၶၢင်ႇဢႃႈတႄႉ။ လႃႈ ပၼ်ႇၼႄႁဝ်းတူၺ်းလူး။ ပၼ်ႇတူၺ်းလူးၵမ်းၼႆႉ။ ဢိူဝ်ႈ ပၼ်ႇၼႃႈ။ ဢေႃႈ လူဝ်ႇ လူဝ်ႇ လူဝ်ႇ။ ပၼ်ႇထႅင်ႈဢႃႈ ပၼ်ႇထႅင်ႈဢႃႈ။ ဢေႃႈ လူဝ်ႇ ၼိမ်ၵျႃႉၼေႃႈ။ ၽေႃႈၵႂႃႇၵမ်းၼႆႉ။ ပၼ်ႇၼႃႈ ပၼ်ႇၶႅင်ႇၵၼ် ပၼ်ႇၼႃႈ။ ဢူဝ်ႈ ၵမ်းၼႆႉၵေႃႈ ပၼ်ႇတၢင်းပုၼ်ႉၼႃႇ မႃးပၼ်ႇတၢင်းၼႆႉလေႃႈ။ ပၼ်ႇတီႈၼႆႈလေႃႈ ပၼ်ႇတီႈၼႆႈလေႃႈ။ ပၼ်ႇတီႈၼႆႈလေႃႈ။ ၼိုင်ႈ သွင် သၢမ်။ ဢႃးလူဝ်း။ ၽႂ်တေပေႉ ၽႂ်တေပေႉ။ ဢူႈသူမေႃႁဵတ်းလႄႈ။ ၼိုင်ႈ။ သူလႅၼ်ႈႁၢင်ႈၵၼ်ၼႃႇ။ ႁႃး ဢလူဝ်း တီႈႁႃႉ ႁဝ်းၵေႃႈၶႂ်ႈၵိၼ်ဢိူဝ်ႈ၊ ႁဝ်းၵေႃႈၶႂ်ႈၵိၼ်ဢိူဝ်ႈ။ ဢူၺ်း ယဝ်ႉ မႃးလဵၼ်ႈတၢင်းလဵၼ်ႈၼႃႇ ၵႄႈမႃးၵိၼ်မၢၵ်ႇၵႅင်း။ ၽႂ်ဢဝ်ပၼ်ၼႃႇ မၢၵ်ႇၵႅင်းႁႃႉ။ ဢလူဝ်း လႅပ်ႈဝၢၼ်ၵႄႈ။ သူၸိူဝ်းၼႆႉၼႃႇႁႃႉ။ ဢမ်ႇၵိၼ်ၼေႃႈ။ ၵိၼ်ၶႃႈ။ မႃးၼင်ႈထၢၼ်ႈ မႃးၶၢမ်ႇၵၼ်။ မေႃလဵင်ႉႁေၵႃႈ၊ မႃးလဵင်ႉၵႂၢႆးတႄႉၵႃႈ၊ လၢႆတူဝ်။ သၢမ်တူဝ်ၶႃႈ။ သၢမ်တူဝ်။ ဢလူဝ်း ဢဝ်ၵႂၢႆးမႃးလဵင်ႉ ဢဝ်ၵႂၢႆးမႃးမတ်ႉႁႃႉၼႆ။ မိူၼ်ၵၼ်ၶႃႈ လဵင်ႉၵေႃႈ လဵင်ႉၵေႃႈလဵင်ႉ မတ်ႉၵေႃႈမတ်ႉ။ ၼင်ႇႁိုဝ်တေလႆႈယူႇလီလီၼႆ မတ်ႉႁႄလဵင်ႉၵၼ်ၼႆၼေႃႈ။ ၼႆႉ ၼွင်ႉမႃးလဵင်ႉၶႂၢႆး မတ်ႉႁႄလဵင်ႉဢဝ်ဝႃႈၼႃႇ။ မီးလႄႈထႅင်ႈတူဝ်ႁႃႉ။ ဢူဝ်ႈ ၵႆႉၵႆႉၼေႃႈ။ ၸိုဝ်ႈသင်ၵၼ်ၼႆႉ မႃးလဵင်ႉၵႂၢႆးၼႆႉ။ သႅင်ႁၢၼ်။ မႃးၵေႃႉလဵဝ်ၵူၺ်းႁႃႉ။ ဢေႃႈ မႃးၵေႃႉလဵဝ်ၵူၺ်းၶႃႈ။ ဢလူဝ်း ၵူၼ်းႁၢင်ႈလီၶဝ် ၸၢင်ႈမေႃလဵင်ႉၵႂၢႆးႁႄၼေႃႈ။ ယူႇဝၢၼ်ႈလႂ်ၼႆႉ ယူႇဝၢၼ်ႈလႂ်။ ဝၢၼ်ႈၵွင်းၶႃႈ။ ဝၢၼ်ႈၵွင်း။ ၼႆႉ ဝၢၼ်ႈၵွင်း။ သႅင်ႁၢၼ် မႃးလဵင်ႉၵႂၢႆးတူၺ်းလူး၊ ဢဝ်ၵႂၢႆးမတ်ႉႁႄၵေႃႈလဵင်ႉ။ ၵူၼ်းႁၢင်ႈလီ ၸၢင်ႈမေႃႁဵတ်းၼႆ။ ၸဝ်ႈသၢင်ႇၶဝ် လဵၼ်ႈမၢၵ်ႇၶၢင်ႇ လဵၼ်ႈလႆႈလူး ၸဝ်ႈသၢင်ႇ လဵၼ်ႈလႆႈလူး။ ဢလူဝ်း ၼႆႉမၼ်းတေႁဵတ်းမၢၵ်ႇၶၢင်ႇၼႆႉ ၼႆႉ ၸဝ်ႈသၢင်ႇ ႁႃး မေႃႁဵတ်းယူႇႁႃႉ။ ဢူဝ်ႈ ၼႆႉမီးယၢင်ႇဢၼ်ၼၼ်ႉ မၢၵ်ႇၶၢင်ႇလူင်ႁၼ်ၼၼ်ႉႁႃႉ။ လွၼ်ႉၼႆႉတူၺ်း။ ဢဝ်မႃးသၢႆၵူႈ။ မေႃႁဵတ်းယူႇႁႃႉ။ ဢမ်ႇပေႃးမေႃ။ ႁႂ်ႈၶႅၼ်းၵႄႈလႃႈ မေႃႁဵတ်းမၢၵ်ႇၶင်ႁေ။ ႁႃး။